ၵႃႈတီႈၼႅမ်ၼႅမ် ႁိမ်းပႃႇမႆႉၶႅမ် မႆႉၶႅမ်ပဵၼ်ၶႅမ် ပၢႆလႅမ်လႅမ်ဝႆႉ ဢမ်ႇမိူၼ်မႆႉလႅမ်။ ၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်းၼႆႉၶႃႈၼေႃႈ။ ဢႄတၢင်ႇမႃႉၽႅတ်ႈၼႆႉၶႃႈ။ ၶႄႈ ယၵ်းၸမ်ႈ ၵႃႈ၊ တႃႉ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၼႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ၼႅမ်း၊ ၼႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ၼႅမ်း၊ ၵႃႈတီႈၼႅမ်းၼႅမ်း။ ႁႃႉ တၢင်ႇမႃႉၽႅတ်ႈ ၸမ်ႈၼႃႈ ႁိမ်း၊ ပႃႉ ၶႄႈ ယၵ်း ပႃႇ၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ၶႃႉ ဢႄတၢင်ႇမႃႉၽႅတ်ႈ ၶႅမ်၊ ႁိမ်းပႃႇမႆႉၶႅမ်၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ ၶႃႉ ဢႄတၢင်ႇမႃႉၽႅတ်ႈ ၶႅမ်၊ ပႃႉ ဢေတၢင်ႇၼႃႉၽႅတ်ႈ ပဵၼ်၊ ၶႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ၶႅမ်း၊ မႆႉၶႅမ်ပဵၼ်ၶႅမ်း၊ ပႃႉ ဢႃပွတ်း ၵၢႆႇၶိုၼ်း ပၢႆ၊ လႃႉ ဢႄတၢင်ႇမႃႉၽႅတ်ႈ လႅမ်၊ လႃႉ ဢႄတၢင်ႇမႃႉၽႅတ်ႈ လႅမ်၊ ဝႃႉ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ ပၢႆလႅမ်လႅမ်ဝႆႉ၊ ဢႃႉ မႃႉၽႅတ်ႈ ယၵ်း ဢမ်ႇ၊ မႃႉတိုဝ်းသွင် တၢင်ႇ ၼႃႉၽႅတ်ႈ မိူၼ်၊ မႃႉ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ လႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ လႅမ်း၊ ဢမ်ႇမိူၼ်မႆႉလႅမ်း။ ၵႃႈတီႈၼႅမ်ၼႅမ် ႁိမ်းပႃႇမႆႉၶႅမ်၊ မႆႉၶႅမ်ပဵၼ်ၶႅမ်း ပၢႆလႅမ်လႅမ်ဝႆႉ ဢမ်ႇမိူၼ်မႆႉလႅမ်း။ ၵႃႉ ၶႄႈ ယၵ်းၸမ်ႈ ၵႃႈ၊ တႃႉ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၼႃႉ ၵၢင်းၵိင်း ၸမ်ႈၼႃႈ ၼႂ်း၊ ပႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ပႅမ်း၊ ၵႃႈတီႈၼႂ်းပႅမ်း။ သႃႉ ၵၢင်းၵိင်း ယၵ်း သႂ်ႇ၊ ပႃႉ ၶႄႈ ပႃ၊ ယႃႉ ႁွႆႈၵၢႆႇၶိုၼ်း ယၵ်းၸမ်ႈ ယွႆႈ၊ ယႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ယႅမ်း၊ သႂ်ႇပႃယွႆႈယႅမ်း။ မႃႉ ဢႄတၢင်ႇဝႃႉၽႅတ်ႈ ၸမ်ႈၼႃႈ မႅဝ်း၊ မႃႉ ၶႄႈ ၸမ်ႈၼႃႈ မႃး၊ လႃႉ ႁွႆႈမႃႉၽႅတ်ႈ လွမ်၊ လႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ လႅမ်း၊ မႅဝ်းမႃးလွမ်လႅမ်း။ ၵႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ၵႅမ်း၊ ဝႃႉ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ၊ လႃႉ တၢင်ႇၶၢတ်ႇၵႅၼ်ႇ လီ၊ လႃႉ တၢင်ႇၶၢတ်ႇၵႅၼ်ႇ လီ၊ ၵႅမ်းဝႆႉလီလီ။ ႁႃႉ ဢႃပွတ်း မႃႉၽႅတ်ႈ ၸမ်ႈတႂ်ႈ ႁၢမ်ႈ၊ ဢႃႉ ဢႄတၢင်ႇမႃႉၽႅတ်ႈ ဢႅမ်၊ ၼႃႉ ဢႄတၢင်ႇမႃႉၽႅတ်ႈ ၸမ်ႈၼႃႈ ၼႅမ်း၊ ယႃႉတိုဝ်းသွင် ယၵ်း ယူႇ၊ ႁၢမ်ႈဢႅမ်ၼႅမ်းယူႇ။ ၵႃႈတီႈၼႂ်းပႅမ်း သႂ်ႇပႃယွႆႈယႅမ်း၊ မႅဝ်းမႃးလွမ်လႅမ်း ၵႅမ်းဝႆႉလီလီ ႁၢမ်ႈဢႅမ်ၼႅမ်းယူႇ။ ဢေႃႈၶႃႈ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၵႃႈတီႈၼႅမ်ၼႅမ် ႁိမ်းပႃႇမႆႉၶႅမ်၊ မႆႉၶႅမ်ပဵၼ်ၶႅမ်း ပၢႆလႅမ်လႅမ်ဝႆႉ ဢမ်ႇမိူၼ်မႆႉလႅမ်း။ ၵႃႈတီႈၼႂ်းပႅမ်း သႂ်ႇပႃယွႆႈယႅမ်း၊ မႅဝ်းမႃးလွမ်လႅမ်း ၵႅမ်းဝႆႉလီလီ ႁၢမ်ႈဢႅမ်ၼႅမ်းယူႇ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢႄတၢင်ႇမႃႉၽႅတ်ႈၼႆၶႃႈၼေႃႈ၊ ပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ တေမီးယူႇသွင်တူဝ်ၼႆၶႃႈၼေႃႈ တီႈဢၼ်ႁဝ်းပႆႇလႆႈသွၼ်ယဝ်ႉၵေႃႈ မၼ်းၶဝ်ႈမႃးဝႆႉၼႂ်းတွၼ်ႈၽိုၵ်းလူၼႆႉၼႆၶႃႈၼေႃႈ။ ၵေႃႈတေပဵၼ် ဢေတၢင်ႇၼႃႉၽႅတ်ႈၼႆၶႃႈၼေႃႈ၊ ပႃႉ ဢေတၢင်ႇၼႃႉၽႅတ်ႈ ပဵၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးထႅင်ႈဢၼ်ၼိုင်ႈ ၵေႃႈတေပဵၼ် မိူၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ယူႇၼႂ်းၼႃႉၽႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈၶဝ်ႈမႃးယူႇဝႆႉၼႂ်းတွၼ်ႈၽိုၵ်းလူ ဢႄတၢင်ႇမႃႉၽႅတ်ႈၼႆၶႃႈၼေႃႈ။ တေဢၢၼ်ႇဝႃႈ မႃႉတိုဝ်းသွင် တၢင်ႇၼႃႉၽႅတ်ႈ မိူၼ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ယႃႇပေလိုမ်းၼႆၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ် တီႈဢၼ်ဢမ်ႇပႆႇယၢမ်ႈႁဵၼ်းလိၵ်ႈတႆးႁဝ်းၶႃႈၼၼ်ႉၼႆၶႃႈၼေႃႈ၊ ၼင်ႇႁိုဝ်ၶဝ်ပေႃးတေလႆႈႁူႉ ၼင်ႇႁိုဝ်ၶဝ်ပေႃးတေလႆႈလဵပ်ႈႁဵၼ်းၼၼ်ႉၼႆၵေႃႈ ၵႅၼ်ႇတေႃႇႁႂ်ႈပီႈၼွင်ႉၶဝ် ၵူတ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ယဝ်ႉၵေႃႈတေပဵၼ်ႁႅင်းၸႂ် တွၼ်ႈတႃႇၶႃႈႁဝ်း တေႁဵတ်းၶလိပ်ႉဢွၵ်ႇမႃးပၼ်ပီႈၼွင်ႉၶဝ်လႆႈႁဵၼ်းလိၵ်ႈတႆးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈၵႂႃႇမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။